ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 2 ပီ 2022။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈမိူဝ်ႈၼႆႉ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဢိတ်းၼိုင်ႈၼႆၶႃႈၼေႃႈ။ ငဝ်းငႃႇလွင်ႈတၢင်းမၼ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ဢၼ်ဝႃႈၼၼ်ႉၼႆၶႃႈ။ ၼႂ်းတွၼ်ႈၶႅပ်းႁၢင်ႈတႄႉၵေႃႈ ၶႃႈယွၼ်းဢဝ်ၶႅပ်းႁၢင်ႈ ဢၼ်လွင်ႈယူႇၵိၼ်ၵူၼ်းမိူင်းႁူမ်ႈတုမ်ၶႃႈၼေႃႈ။ ၵမ်ႈၼမ်တႄႉၵေႃႈ တေပဵၼ်ၼႂ်းဝဵင်းတႃႈၵုင်ႈၼႆ ၼႄပၼ်ပီႈၼွင်ႉႁဝ်းၶႃႈၼႆၶႃႈ။ ႁဝ်းၶႃႈမႃးထွမ်ႇတူၺ်းလွင်ႈၼႆႉၶႃႈ။ ၸုမ်းသိုၵ်းမၢၼ်ႈ ၸၵၸ လႄႈ မိူင်းၶႄႇ ၶွင်ႇသီႇသိုၵ်းမၢၼ်ႈ ဢၼ်မိၼ်းဢွင်ႇလၢႆႇ ယိုတ်းဢမ်ႇၼၢတ်ႈၼႆႉလႄႈသင် ၸဵမ်ဝၢႆးလင် ပၵပ ၶွမ်ႇမိဝ်ႇၼိတ်ႉ မိူင်းမၢၼ်ႈ ၵူၼ်ႇပင်း မိူဝ်ႈလိူၼ်ဢေႇပရႄႇ ဝၼ်းထီႉ 16 မိူဝ်ႈပီ 1989 ၼၼ်ႉလႄႈသင် မိူင်းၶႄႇၸွႆႈထႅမ်တၢင်းၵၢၼ်သိုၵ်း တေႃႇတပ်ႉသိုၵ်းမၢၼ်ႈမႃး ပီယၢဝ်းၶၢဝ်းႁိုင်ယူႇယဝ်ႉ။ လွင်ႈၶႄႇၸွႆႈၶိူင်ႈၵွင်ႈၵၢင်ႇ ၾၢႆႇတပ်ႉၼမ်ႉ တပ်ႉၵၢင်ႁၢဝ် တပ်ႉလိၼ် ၸိူဝ်းၼႆႉ ပဵၼ်လၢႆးၵပ်းသိုပ်ႇ ၼႂ်းလွၵ်းတွၼ်ႈပၢႆးတိုၵ်းၵၢၼ်သိုၵ်းၶၢဝ်းယၢဝ်း ပုၼ်ႈမိူင်းၶႄႇၵေႃႈဝႃႈၼႆယူႇ။ မိူင်းၼႂ်းဢေးသျႃးဝၼ်းဢွၵ်ႇ ဢၼ်ပိုင်ႈဢိင်ၸမ်ၸႂ်မိူင်းၶႄႇလိူဝ်သေပိူၼ်ႈၼၼ်ႉ ၼွၵ်ႈလိူဝ်သေမိူင်းဝႅတ်ႉၼၢမ်းယဝ်ႉ မိူင်းႁူမ်ႈတုမ်ၼႆႉ လႆႈတၢင်းၵမ်ႉၸွႆႈလိူဝ်ပိူၼ်ႈပဵၼ်ထီႉသွင်သေလႄႈ ၵၢၼ်လူင်းတိုၼ်းလၢင်း တၢင်းပၢႆးမၢၵ်ႈမီး ၼႂ်းမိူင်းႁူမ်ႈတုမ် ဢၼ်ၼမ်လိူဝ်သေပိူၼ်ႈသုတ်းၼၼ်ႉ ၼွၵ်ႈလိူဝ်သေမိူင်းၸပၢၼ်ႇပဵၼ်ထီႉၼိုင်ႈယဝ်ႉ မိူင်းၶႄႇပဵၼ်ထီႉသွင်ဝႆႉ။ တေႃႇထိုင်မိူဝ်ႈလဵဝ် မိူင်းၶႄႇ ဢမ်ႇဢွၵ်ႇသဵင်ၸႅင်ႈလႅင်း လွင်ႈသိုၵ်းမၢၼ်ႈယိုတ်းဢမ်ႇၼၢတ်ႈသေဢမ်ႇၵႃး ပၢႆႁၼ်ဝႃႈ ပဵၼ်ငဝ်းလၢႆးမိူင်းႁူမ်ႈတုမ်ၼႆႉ ပဵၼ်ဝႃႈလွင်ႈလႅၵ်ႈလၢႆႈၵၢၼ်ဢုပ်ႉပိူင်ႇ ၾၢႆႇမိူင်းၶွင်မၼ်းၵူၺ်းၼႆၶႃႈ။ လွင်ႈၼႆႉႁဵတ်းႁႂ်ႈၵူၼ်းမိူင်းႁူမ်ႈတုမ် ဢမ်ႇႁၢၼ်ႉၸႂ်ၼိူဝ်လူင်ပွင်ၸိုင်ႈၶႄႇ ထိုင်တီႈၵူၼ်းမိူင်းဢွၵ်ႇၼႄၵၢင်ၸႂ် ၼႃႈလုမ်းၽွင်းတၢင်မိူင်းၶႄႇ တီႈတႃႈၵုင်ႈသေ လူင်ပွင်ၸိုင်ႈၶႄႇ ၸင်ႇလႅၵ်ႈလၢႆႈသၢႆၵႂၢမ်းမႃး လွင်ႈပဵၼ်ယူႇငဝ်းလၢႆးမိူဝ်ႈလဵဝ်ၼႆႉ ၼႂ်းသၢႆတႃမိူင်းၶႄႇ ဢမ်ႇၶႂ်ႈႁၼ်ၼႆမႃး။ တႃႇၵၢၼ်ၵုမ်းၵမ်ၼႅင်ႈၵၢၼ် တၢင်းဢိၼ်ႇထႃႇၼႅတ်ႉၸိူဝ်းၼႆႉ သိုၵ်းမၢၼ်ႈလႆႈယွၼ်းတၢင်းၸွႆႈထႅမ် ၽူႈလူင်ႉလႅၼ်ႇၵတ်ႉၶႅၼ်ႇ ၾၢႆႇမိူင်းၶႄႇ မႃးၵုမ်းထိင်းၸွႆႈပၼ် ထႅၵ်ႉၼိၵ်ႉ ထႅၵ်ႉၼိၵႄႇ လၢႆးႁဵတ်းသၢင်ႈၼႆႉ မီးၶၢဝ်ႇလိုဝ်းမႃးတႄႉတႄႉဝႃႈဝႃႈ။ လိူဝ်ၼၼ်ႉ ဢၼ်မိူင်းၶႄႇ ၸွႆႈမႃးယႃႈယႃႁႄႉၵင်ႈၶူဝ်ႇဝိတ်ႉ 19 ၼၼ်ႉၵေႃႈ လႆႈထုၵ်ႇၵူၼ်းမိူင်းႁၼ်ဝႃႈ ပဵၼ်ၵၢၼ်ၸွႆႈထႅမ်ၸုမ်းသိုၵ်းမၢၼ်ႈၶဝ် ၾၢႆႇၼိုင်ႈတၢင်းၼိုင်ႈၼႆသေ ၵူၼ်းမိူင်းၸိူဝ်းဢၼ်လုၵ်ႉၽိုၼ်ႉၸုမ်းသိုၵ်းမၢၼ်ႈၼၼ်ႉၵေႃႈ ႁႃတၢင်းတုၵ်းယွၼ်းၾၢႆႇမိူင်းၶႄႇ ၵိုတ်းတၢင်းၸွႆႈထႅမ်သိုၵ်းမၢၼ်ႈၵူႈပိူင်ပိူင်။ ငဝ်းလၢႆးမိူင်းႁူမ်ႈတုမ် ဝၢႆးသေၶွင်ႇသီႇသိုၵ်းမၢၼ်ႈယိုတ်းဢမ်ႇၼၢတ်ႈ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 2 ပီ 2021 ယဝ်ႉ မီးၵၢၼ်ၼွင်းလိူတ်ႈၶႃႈႁႅမ်ၵူၼ်းမိူင်း ဢၼ်ၼႄၵၢင်ၸႂ်လူၺ်ႈလၢႆးၵတ်းယဵၼ် တီႉၺွပ်းသႂ်ႇၶွၵ်ႈလႄႈ ဢဝ်ၵူၼ်းထုၵ်ႇတီႉၺွပ်းၸႅတ်ႈထၢမ် တီႈဢွင်ႈထတ်းၵူၼ်းၾၢႆႇသိုၵ်းသေ လူႉတၢႆၵႂႃႇၸိူင်ႉၼႆၵေႃႈ မီးတင်းၼမ်တင်းလၢႆ။ ယွၼ်ႉလၢႆးၵုမ်းၵမ်သိုၵ်းမၢၼ်ႈ ဢမ်ႇၼၼ် ၽူႈဢွၼ်ႁူဝ်ဝႃႇတႃႉၵူၼ်းၶိူဝ်းမၢၼ်ႈၵမ်ႈၽွင်ႈ ဢမ်ႇတြႃးလႄႈ ၵၢၼ်မိူင်းမိူင်းႁူမ်ႈတုမ် ဢဝ်ယုင်ႈယၢင်ႈမႃးတေႃႇထိုင် ပီၵွၼ်းသႅင် 75 ပီ 75 ပီမိူင်းမႃးယူႇယဝ်ႉ။ ၼႂ်းၶၢဝ်းတၢင်း 1 ပီ သိုၵ်းမၢၼ်ႈယိုတ်းဝၢၼ်ႈယိုတ်းမိူင်းယဝ်ႉၼႆႉ ၽွၼ်းလီဢၼ်ႁၼ် ၽွၼ်းလီၶႃႈၼေႃႈ ဢမ်ႇႁၼ်မီးသင်တႃႇၵူၼ်းမိူင်း လိူဝ်သေၵူၼ်းမိူင်းထူပ်းၽေးပၢင်တိုၵ်း ပၢႆႈၽေးပၢင်တိုၵ်း ပေႃးယဝ်ႉၵေႃႈ ၸဵမ်ၵၢၼ်မၢၵ်ႈမီးၸိူဝ်းၼႆႉတူၵ်းၶႃႈၼေႃႈ။ ၶၼ်ငိုၼ်းမၢၼ်ႈတူၵ်းထိုင် 1 တေႃႇလႃႇ လႆႈငိုၼ်းမၢၼ်ႈ 1300 1400 မိူဝ်ႈလဵဝ်ၼႆႉ မိူဝ်ႈပွၵ်ႈၶႃႈတူၺ်းဢမ်ႇၽိတ်းၶႃႈၼႃႇ 1700 1800 ၸိူဝ်းၼႆႉၵေႃႈ ထိုင်ယဝ်ႉၼႆၶႃႈဢေႃႈ။ ပေႃးမႃးၶၼ်ငိုၼ်းတူၵ်းၼၼ်ႉၶႃႈၼႃႇၼေႃႈ။ ပေႃးမႃးတူၺ်းၾၢႆႇၶွင်ႇသီႇသိုၵ်းမၢၼ်ႈၵေႃႈ ၶတ်းၸႂ်ဝွၼ်းၵူၼ်းမိူင်း ႁႃလၢႆးတႃႇၵူၼ်းမိူင်း ပေႃးတေယွမ်းႁပ်ႉၶဝ် ႁႃလၢႆးၵပ်းသိုပ်ႇၸုမ်းယိပ်းၵွင်ႈၵၢင်ႇၶဝ် ၸဵမ်လၢႆးပဵၼ်တၢင်းၵၢၼ် ဢမ်ႇပဵၼ်တၢင်းၵၢၼ် ဢုပ်ႇဢူဝ်းၵႂႃႇ ၼင်ႇႁိုဝ်တေၵုမ်းၵမ်လႆႈ ၼႂ်းမိူင်းႁူမ်ႈတုမ်ၶၢဝ်းယၢဝ်းၼႆႉယူႇၼႆဢေႃႈ။ ပီၵွၼ်းသႅင်ဝၼ်းမိူင်းႁူမ်ႈတုမ်ၼႆႉ ပိုၼ်ၽၢဝ်ႇပႃးဝႃႈ တေဢုပ်ႇဢူဝ်းၵၢၼ်ငမ်းယဵၼ်ထႃႇဝရႃႉလူင်ႈၼႃႈၼႆသေ ႁဵတ်းႁႂ်ႈမီးၸုမ်းၸၢဝ်းၶိူဝ်းယိပ်းၵွင်ႈၵၢင်ႇ ၸိူဝ်းလူင်းလၢႆးမိုဝ်း NCA မၢင်ၸုမ်းလႄႈ ဢမ်ႇလူင်းလၢႆးမိုဝ်းမၢင်ၸုမ်း ၶဝ်ႈႁူမ်ႈဢုပ်ႇဢူဝ်းၸွမ်း ပၢၼ်လူင်ပွင်ၸိုင်ႈမၢၼ်ႈ ၵူႈသိုပ်ႇၵူႈပၢၼ် ၸဵမ်လူင်ပွင်ၸိုင်ႈၵူၼ်းမိူင်းလိူၵ်ႈတင်ႈႁိုဝ် သိုၵ်းမၢၼ်ႈၶိုၼ်ႈပဵၼ်လူင်ပွင်ၸိုင်ႈႁိုဝ် ၸိူဝ်းၼႆႉ မီးၶေႃႈလၢတ်ႈၸႃ ပိုၼ်ၽူႇၽၢဝ်ႇမႃး လွင်ႈငမ်းယဵၼ် ႁဵတ်းၵၢၼ်ငမ်းယဵၼ် ဢမ်ႇထၢတ်ႇဢမ်ႇဝၢႆး မီးပၢင်ဢုပ်ႇၵုမ်ၵၢၼ်ငမ်းယဵၼ်ၸိုင်ႈမိူင်းမႃး မိူဝ်ႈလႂ်ၵေႃႈ ပၢင်တိုၵ်းၼႂ်းၵႄႈၸၢဝ်းၶိူဝ်းၼင်ႇၵၼ် ၵိူတ်ႇၶိုၼ်ႈၶိူဝ်းယၢႆးမႃး မိူဝ်ႈၼၼ်ႉယဝ်ႉၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ ၽူႈတႅမ်ႈပဵၼ် မႆႉလႅမ်ၼႆၶႃႈဢေႃႈ။ ၶႃႈ ၼႆႉၵေႃႈ ပွတ်းဢွၼ်ႇတွၼ်ႈၼိုင်ႈၶႃႈၼေႃႈ ႁဝ်းၶႃႈမႃးလဵပ်ႈႁဵၼ်းၶႃႈ လွင်ႈၸမ်ၸႂ်မိူင်းႁူမ်ႈတုမ် ၸုမ်းသိုၵ်းမၢၼ်ႈလႄႈတင်းမိူင်းၶႄႇၼႆၼၼ်ႉၶႃႈၼႃႇၼေႃႈ။ ႁႅဝ်ၵေႃႈ ပေႃးဝႃႈႁဝ်းၶႃႈမႃးတူၺ်း ဝၢႆးသေယိုတ်းဢႃႇၼႃႇဢမ်းၼၢတ်ႈဝၢၼ်ႈမိူင်းမႃးၼႆၵေႃႈ ဝၢၼ်ႈမိူင်းၵေႃႈလုၵ်ႉပဵၼ်ၾႆးၶႃႈၼေႃႈ။ ႁိူၼ်းၵူၼ်းဝၢၼ်ႈၵူၼ်းမိူင်း မၢင်တီႈၵေႃႈ ထုၵ်ႇၺႃးၽဝ်ၶႃႈၼေႃႈ။ ၸိူင်ႉၼင်ႇဢၼ်ပီႈၼွင်ႉၶႃႈလႆႈႁၼ်ၼႂ်းၶၢဝ်ႇၼၼ်ႉၼေႃႈၶႃႈ။ ပေႃးဝႃႈပီႈၼွင်ႉၶႃႈထွမ်ႇၶၢဝ်ႇငၢဝ်းတိတ်းတၢမ်းယူႇတႃႇသေႇတႄႉၵေႃႈ တေႁူႉၶိုတ်းတၼ်းၶႃႈၼေႃႈ ဝႃႈငဝ်းလၢႆးတီႈလႂ်မၼ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ယူႇ ဢၼ်ဝႃႈၼၼ်ႉၼႆၶႃႈၼေႃႈ။ ႁဝ်းၶႃႈၵေႃႈလႆႈႁၼ်ၶၢဝ်ႇငၢဝ်း မၢင်တီႈၼႆႉထုၵ်ႇၺႃးၽဝ်တင်းဝၢၼ်ႈ တင်းဝၢၼ်ႈၶႃႈၼေႃႈ တင်းဝၢၼ်ႈၺႃးၽဝ် ၵူၺ်းဢမ်ႇၵႃး ၵူၼ်းတူဝ်ၵူၼ်းၵေႃႈ ၺႃးၽဝ်ပႃး ၸိူင်ႉၼႆၵေႃႈမီးၼႆဢေႃႈ။ ၼႆႉၵေႃႈပဵၼ်ငဝ်းလၢႆးမိူင်းႁူမ်ႈတုမ်ၶႃႈ မၼ်းၵေႃႈႁၢဝ်ႈႁႅင်းဝႆႉၼၼ်ႉၶႃႈၼႃႇၼေႃႈ။ ၶႃႈ မိူဝ်းၼႃႈၶႃႈ လူဝ်ႇသမ်ႉတေသိုပ်ႇပဵၼ်ၸိူင်ႉႁိုဝ်ၸိူင်ႉႁႃၼႆၵေႃႈ တေဢဝ်မႃးသိုပ်ႇပိုၼ်ၽၢဝ်ႇလၢတ်ႈၼႄပၼ်ပီႈၼွင်ႉၶႃႈၵႂႃႇယူႇဝႃႈၼႆဢေႃႈ။ ၼင်ႇႁိုဝ်ပီႈၼွင်ႉၶႃႈတေႁူႉငဝ်းလၢႆးၶိုတ်းတၼ်းၵူႈမိူဝ်ႈၵူႈဝၼ်းၼၼ်ႉၵေႃႈ ၶႅၼ်းတေႃႈတေၾေႃးလူဝ်းတိတ်းတၢမ်းဝႆႉသေၵမ်းၶႃႈ။ ၶႃႈတေဢွၼ်ပီႈၼွင်ႉၶႃႈၵႂႃႇတူၺ်းၶၼ်ၶမ်းဢိတ်းၼိုင်ႈၶႃႈၼႃႇ။ ၶၼ်ၶမ်းႁႅဝ်ၵေႃႈ ၶၼ်လႅၵ်ႈငိုၼ်းၼႂ်းဝၼ်းမိူဝ်ႈၼႆႉ မီးၵႃႈႁိုဝ်ၼႆၶႃႈၼေႃႈ။ 1 တေႃႇလႃႇၼႆႉ လႅၵ်ႈလႆႈၵႃႈႁိုဝ်ၼႆ ၶၼ်လႅၵ်ႈငိုၼ်းၵေႃႈ မၼ်းၵေႃႈမီးလွင်ႈလႅၵ်ႈလၢႆႈၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႆ ၶၼ်ငိုၼ်းၵေႃႈယင်းတိုၵ်ႉတူၵ်းဝႆႉယူႇၼၼ်ႉၶႃႈၼႃႇ တွၼ်ႈတႃႇၶၼ်ငိုၼ်းမၢၼ်ႈၶႃႈၼႃႇ။ ပေႃးပဵၼ်ငိုၼ်းထႆးတႄႉၵေႃႈ ၼႆႁဝ်းမႃးတူၺ်းၶၼ်ၶမ်းၵွၼ်ႇၶႃႈၼေႃႈ။ ၶၼ်ၶမ်းၼႆႉ ဢပ်ႉတဵတ်ႉမိူဝ်ႈဝႃးၵၢင်ၶမ်ႈၵူၺ်းၶႃႈ။ ပေႃးဝႃႈပဵၼ်ၶမ်းတႅင်ႈၶႃႈၼေႃႈ ဢၶွၵ်ႉသူၺ်ႇ 1 ၵျၢပ်ႈၼႆႉ 1 ၵျၢပ်ႈၼႆႉ 1,896,000 မိူၼ်ႁၢင်ႈၶမ်းၶိုၼ်ႈမႃးၶႃႈၼေႃႈ။ 1,896,000။ ပေႃးဝႃႈပဵၼ်ၶမ်းႁၢင်ႈၶိူင်ႈၶႃႈၼေႃႈ ၵေႃႈတေပဵၼ် 1,784,500 ၼႆၶႃႈဢေႃႈ။ 1,784,500 ဝႃႈၸိူင်ႉၼႆၶႃႈ။ ၶၼ်လႅၵ်ႈငိုၼ်းၼႆႉၶႃႈၼႃႇ 1 တေႃႇလႃႇၼႆႉ 1,800 ဢေႃႈ 1,858 ၶႃႈ။ 1,858 ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ ၶႃႈ ၵေႃႈတေလႆႈဝႃႈ ၶၼ်လႅၵ်ႈငိုၼ်းတႄႉၵေႃႈ ငိုၼ်းမၢၼ်ႈတူၵ်းၼၼ်ႉၶႃႈၼႃႇ။ မႃးတူၺ်းၶၼ်လႅၵ်ႈငိုၼ်း ပေႃးဝႃႈ 100,000 ၶႃႈၼေႃႈ တေလႅၵ်ႈလႆႈငိုၼ်းထႆးယူႇ 1,832 1,832 ၶႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမႃးတူၺ်းငိုၼ်းၶႄႇၶႃႈၼေႃႈ 100,000 ပျႃးၼႆႉၵေႃႈ တေလႅၵ်ႈလႆႈငိုၼ်းၶႄႇယူႇ 356 ယွၼ်ႇၶႃႈ။ 356 ယွၼ်ႇ ဝႃႈၸိူင်ႉၼႆၶႃႈဢေႃႈ။ ၶႃႈ ၼႆႉၵေႃႈပဵၼ်ၶၼ်လႅၵ်ႈငိုၼ်းၼႂ်းဝၼ်းမိူဝ်ႈၼႆႉၶႃႈ။ ၸိူင်ႉၼင်ႇဝႃႈၶႃႈၼေႃႈ တီႈၼႂ်းမိူင်းႁူမ်ႈတုမ်ႁဝ်းၶႃႈ ငဝ်းလၢႆးဝၢၼ်ႈမိူင်းသုၵ်ႉၼႆႉ ႁိူၼ်းၼိုင်ႈလင်ၼႆႉ ဢမ်ႇၸႂ်ႈဝႃႈတေႁဵတ်းလႆႈငၢႆႈငၢႆႈၶႃႈၼႃႇ။ ၵူၺ်းၵႃႈဝႃႈ မၢင်တီႈမၢင်တၢင်းၶႃႈၼေႃႈ ၵေႃႈထုၵ်ႇၺႃးၽဝ်ၵႂႃႇၼႆ။ ဢၼ်တၢင်းၾၢႆႇၽူႈလဵပ်ႈႁဵၼ်းၵၢၼ်မိူင်းၶဝ်တႄႉၵေႃႈဝႃႈ ဢူၺ်း ၵူၼ်းဝၢၼ်ႈၵူၼ်းမိူင်းၼႆႉ တုၵ်ႉယဝ်ႉတုၵ်ႉထႅင်ႈတိၵ်းတိၵ်း မိူဝ်ႈလႂ်တေလႆႈသႃႇႁႂ်ႈၼႆၼၼ်ႉၶႃႈၼႃႇၼေႃႈ။ ငိုၼ်းၵေႃႈဢမ်ႇၸႂ်ႈႁႃလႆႈငၢႆႈငၢႆႈ ၵူၺ်းၵႃႈဝႃႈ ငိုၼ်းဢွၵ်ႇသမ်ႉၼမ်ႁႂ်ႈၼႆဢေႃႈ။ ၶႃႈ ယိၼ်းၸူမ်းၵူႈၵေႃႉၶႃႈ။ ယွၼ်းသူးပၼ်ႁႂ်ႈယူႇလီၵိၼ်ဝၢၼ် လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။